ၽႅၼ်ၵၢၼ်မိၼ်းဢွင်ႇလၢႆႇတႄႉ ဢွင်ႇမၢၼ်ၵႂႃႇထႅင်ႈယဝ်ႉ။ ၸွမ်သိုၵ်းလူင်မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈမိူင်း တီႈပၢင်ၵုမ်လူင်သၽႃးမိူင်းႁူမ်ႈတုမ် ဢၼ်ႁဵတ်းသၢင်ႈၵႂႃႇ တီႈဝဵင်းလူင်ၼေႇပျီႇတေႃႇ ၼႂ်းဝၼ်းထီႉ 3 4 လိူၼ် ပီ 2026 မိူဝ်ႈၼႆႉၼႆႉ လႆႈလိူၵ်ႈတင်ႈၸွမ်သိုၵ်းလူင်မိၼ်းဢွင်ႇလၢႆႇ လႆႈပဵၼ်ၸွမ်ၸိုင်ႈမိူင်း ၵေႃႉထူၼ်ႈ 11 ၵႂႃႇယဝ်ႉတူဝ်ႈ လီငၢမ်းဝႃႈၼႆ။ တီႈပၢင်ၵုမ်သၽႃးၼၼ်ႉ ၽူႈတႅၼ်းၽွင်းၵူၼ်းမိူင်းၶဝ် ဢွၼ်ၵၼ်ပၼ်သဵင်ၵၢင်ၸႂ်လႄႈ ၸွမ်သိုၵ်းလူင်မိၼ်းဢွင်ႇလႅင်ႇ လႆႈသဵင်ၵမ်ႉထႅမ် 429 သဵင်။ ဢူးၺူဝ်ႇၸေႃး ဢၼ်တူဝ်တႅၼ်းတပ်ႉသိုၵ်းၶဝ် ယိုၼ်ႈၸိုဝ်ႈမႃးသမ်ႉ လႆႈ 126 သဵင်သေ လႆႈပဵၼ်ၵႅမ်ၸွမ်ၸိုင်ႈမိူင်းမႂ်ႇၼိုင်ႈၵႂႃႇ။ ၼၼ်ႉၼေႇၼီႇဢေး ပႃႇတီႇသၢင်ႇသီႈမိူင်းယၢင်းၽိူၵ်ႇၸမ်ႉ လႆႈ 29 သဵင် လႆႈပဵၼ်ၵႅမ်ၸွမ်ၸိုင်ႈၶေႃႈထီႉသွင်ၵႂႃႇၼႆယဝ်ႉ။ ပၢင်ၵုမ်သၽႃးမိူင်းႁူမ်ႈတုမ်ဝၼ်းမိူဝ်ႈၼႆႉ မီးတႅၼ်းၽွင်းၵူၼ်းမိူင်း 265 ၵေႃႉ၊ တႅၼ်းၽွင်းၸိူဝ်ႉၸၢတ်ႈ 157 ၵေႃႉ၊ တူဝ်တႅၼ်းတပ်ႉသိုၵ်း 166 ၵေႃႉ၊ ႁူမ်ႈတင်းသဵင်ႈ 584 ၵေႃႉ ၶဝ်ႈႁူမ်ႈပၼ်ၶႅပ်းၵၢင်ၸႂ် ၵၢၼ်လိူၵ်ႈတင်ႈၵႂႃႇၼႆယဝ်ႉ။ ၸွမ်သိုၵ်းလူင်မိၼ်းဢွင်ႇလၢႆႇ ယၢမ်းလဵဝ် ဢႃႇယု 70 ပီ ပဵၼ်ႁူဝ်ပဝ်ႈလူင်ၶွင်ႇသီႇတပ်ႉသိုၵ်း။ မိူဝ်ႈပီ 2021 ၼၼ်ႉ မၼ်းပဵၼ်ၽူႈဢွၼ်ႁူဝ် သိမ်းဢမ်းၼၢတ်ႈဝၢၼ်ႈမိူင်း မၢပ်ႇၼႄဝႃႈ ပႃႇတီႇၼူၵ်ႉယုင်း ဢၼ်ပႄႉပၢင်လိူၵ်ႈတင်ႈတင်းမိူင်းၼၼ်ႉ မီးလွင်ႈလႅၼ်မၢပ်ႇၶႅပ်းၵၢင်ၸႂ်ၼႆသေ တီႉၺွပ်းပႃး ဢွင်ႇသၢၼ်းသူႉၵျီႇ ဢိၵ်ႇလူၺ်ႈ ၽူႈဢွၼ်ႁူဝ်ပႃႇတီႇၼူၵ်ႉယုင်းၶဝ်တင်းၼမ် သႂ်ႇၶွၵ်ႈဝႆႉႁၼ်ႉ တေႃႇထိုင်ယၢမ်းလဵဝ်ၵေႃႈ ပႆႇပွႆႇၶိုၼ်း။ ၽွင်းမိူဝ်ႈမၼ်းဢွၼ်ႁူဝ်ဝၢၼ်ႈမိူင်းမႃး ၶၢဝ်းတၢင်း 5 ပီၼႆႉ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႃႈ မီးၵူၼ်းလူႉတၢႆယွၼ်ႉပတိၶၢတ်ႈၵၢၼ်မိူင်း 7,952 ၵေႃႉ၊ ဢၼ်လႆႈၶၢမ်ႇတူၵ်းၶွၵ်ႈၶၢမ်ႇၶွၵ်ႈမီး 22,295 ၵေႃႉၼႆယဝ်ႉ။ လိူဝ်သေၼႆႉမႃးၵႃႈ ယွၼ်ႉဢမ်ႇၽွင်းငမ်းလႆႈ ဝၢၼ်ႈမိူင်းဢမ်ႇၵတ်းယဵၼ်လႄႈ ၵူၼ်းမိူင်းမွၵ်ႈ 2 လၢၼ်ႉပၢႆ လႆႈၽၢတ်ႇယၢၼ်ႁိူၼ်းယေး ပၢႆႈၽေးၽူင်ႉၽၢတ်ႇ ၵႂႃႇယူႇတၢင်ႇတီႈတၢင်ႇမိူင်း ဢၼ်လႆႈယူႇၸွမ်းပၢင်ပၢႆႈၽေးၵေႃႈ မီးဝႆႉဢၼ်ႁူဝ်သႅၼ်မၼ်းၼႆယဝ်ႉ။ ဢူးၺူဝ်ႇၸေႃး ဢႃႇယု 67 ပီ ဢၼ်လႆႈပဵၼ်ၵႅမ်ၸွမ်ၸိုင်ႈၵေႃႉထီႉၼိုင်ႈၵေႃႈ ႁၢပ်ႇၵၢၼ်ၼႂ်းတပ်ႉသိုၵ်းမႃး ပီယၢဝ်းၶၢဝ်းႁိုင် လႆႈပဵၼ်ၸၼ်ႉၸွမ်သိုၵ်းလူင် ယၢမ်ႈပဵၼ်တီႈၵိူဝ်းၵုမ် ၸွမ်သိုၵ်းလူင်မိၼ်းဢွင်ႇလႅင်ႇယူႇ။ ယူႇတီႈတူဝ်တႅၼ်းတပ်ႉသိုၵ်းသေ ၶဝ်ႈမႃးၼႂ်းသၽႃး။ ၼၼ်ႉၼီႇၼီႇဢေး ဢႃႇယု 57 ပီ ဢၼ်လႆႈပဵၼ်ၵႅမ်ၸွမ်ၸိုင်ႈၵေႃႉထီႉသွင်သမ်ႉ ယၢမ်ႈပဵၼ်ၶူးသွၼ်လူင် ၸၼ်ႉၸွမ်ၶွမ်ႇပိဝ်ႇတိူဝ်ႇ ဝၢႆးၼၼ်ႉယဝ်ႉ ၶဝ်ႈၼႂ်းပႃႇတီႇသၢင်ႇသီႈ ပဵၼ်ႁူဝ်ပဝ်ႈပႃႇတီႇသၢင်ႇသီႈမိူင်းယၢင်းၽိူၵ်ႇယူႇယဝ်ႉ။ မုၵ်ႉၸုမ်းလုၵ်ႉၽိုၼ်ႉသၢၼ်ၶတ်းလႄႈ ၸုမ်းမိူင်းလုမ်ႈၾႃႉ UN ဢိၵ်ႇတင်း မိူင်းၸိူဝ်းပၼ်ႁႅင်းတီႇမူဝ်ႇၶရေႇသီႇတႄႉ လၢတ်ႈဝႃႈ ပၢင်လိူၵ်ႈတင်ႈမိူင်းႁူမ်ႈတုမ်ပွၵ်ႈၼႆႉ ပဵၼ်ပၢင်လိူၵ်ႈတင်ႈဢၼ်ၽၢမ်းတႃ လွၵ်ႇလႅၼ်တႃၵူၼ်းမိူင်းလုမ်ႈၾႃႉလႄႈ ယွမ်းႁပ်ႉဢမ်ႇလႆႈ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇငဝ်းႁၢင်ႈသဵင်တႆးဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။